မႂ်ႇသုင်ၶႃႈ ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသေႃႉဢွၵ်ႇလၢႆးၵၢၼ်ပၼ် တီႈႁွင်ႈပွႆႇငဝ်းႁၢင်ႈသဵင် DVB ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉတႄႉ ပီႈၼွင်ႉၶဝ်တေလႆႈငိၼ်းထွမ်ႇ ၶၼ်ၵၢတ်ႉငိုၼ်းၾူၼ်းၶိုၼ်ႈမႃးသေတႃႉ လႅင်းဢိၼ်ႇထႃႇၼႅတ်ႉဢမ်ႇလီ။ ႁူင်းႁဵၼ်းပရႁိတလွႆလွမ်ႉ ဢၼ်မီးၼႂ်းၸႄႈဝဵင်းတၢင်ႉယၢၼ်း လူဝ်ႇတၢင်းၸွႆႈထႅမ်။ ပၢင်တိုၵ်းယဵၼ်ယဝ်ႉသေတႃႉ ၵူၼ်းၼုမ်ႇပွတ်းထုင်ႉမိူင်းၵိုင် ပႆႇႁတ်းပွၵ်ႈၶိုၼ်းႁိူၼ်း လႆႈႁႃႁဵတ်းၵၢၼ်ၼႂ်းဝဵင်း ၸဵမ်ၸိူဝ်းၼႆႉၶႃႈဢေႃႈ။ ၵူၼ်းမိူင်းပိုၼ်ႉတီႈ ၼႂ်းမိူင်းတႆးပွတ်းႁွင်ႇ ပွတ်းၸႄႈဝဵင်းၼမ်ႉၶမ်း မူႇၸေႊ ပၢင်သၢႆး ၸိူဝ်းၼႆႉ ၽုၵ်ႇသွမ်ႈဢွႆႈ ၵႃႉၶၢႆသူင်ႇၶဝ်ႈၸူးမိူင်းၶႄႇၵူႈပီ။ ၼႂ်းပီ 2022 ၼႆႉ ထိုင်ၶၢဝ်းတႅပ်းၶၢႆဢွႆႈယဝ်ႉသေတႃႉ ၾၢႆႇၶႄႇဢမ်ႇႁပ်ႉသိုဝ်ႉလႄႈ ယၢမ်းလဵဝ် ၵူၼ်းပိုၼ်ႉတီႈလႆႈၶၢႆၸူးတၢင်းမိူင်းယႂ်ႇ တီႈဝၢၼ်ႈသႅၼ်တေႃႇတီႈလဵဝ်ၵူၺ်း။ ၼႆႉႁဵတ်းႁႂ်ႈၸဝ်ႈသူၼ်ဢွႆႈၶဝ်လူႉသုမ်း။ ယၢပ်ႇတီႈယၢပ်ႇၵေႃႈ ယၢမ်းမၼ်းၶဝ်ႈၼႂ်းမိူင်းၶႄႇၶဝ်လႄႈၼေႃႈ။ ၸဝ်ႈႁႆႈၸဝ်ႈသူၼ်ၵေႃႈ တေမီးတၢင်းယၢပ်ႇၽိုတ်ႇၼႆတႄႉ ယၢမ်းၼႆႉ ၶႂ်ႈဝႃႈၼႆႉ ႁဝ်းၵေႃႈ တႃႇပႃးမိူင်းယႂ်ႇၵေႃႈ မႃးတိုၵ်းႁႂ်ႈ ၵေႃႈလႆႈဢဝ်ၵႂႃႇသူင်ႇပႃး ယၢမ်းတၢင်းဢိူဝ်ႈၶဝ် သုမ်းၼႆႉသုမ်းၼႆႉ ၶဝ်ၵေႃႈၸိုင်ၶဝ်မၼ်းမႃး ပိူၼ်ႈၵေႃႈမဝ်းၶဝ်လႄႈ တၢင်းၽဵတ်ႉတီႈလႂ်ၶဝ် မၼ်းဢွႆႈလမ်ႁဵင်ႁႃႉ ယၢမ်းၼႆႉ ၸဝ်ႈႁႆႈၸဝ်ႈဝႃႈတႄႉ သုမ်းႁဵင်ႁႃႉပီ။ ဢွႆႈဢၼ်သူင်ႇၶၢႆမႃးတၢင်းမိူင်းယႂ်ႇၼႆႉ ဢမ်ႇလႆႈၵႃႈၶၼ်သုင် လိူဝ်ၼၼ်ႉ ၵႃႈတၢင်ႇၵုၼ်ႇ ၶၼ်ၼမ်ႉမၼ်းသမ်ႉ ပုင်ႈၶိုၼ်ႈႁၢဝ်ႈႁႅင်း။ တွၼ်ႈတႃႇၸဝ်ႈသူၼ်ၶဝ်တႄႉ ယွၼ်ႉၵူဝ်ၶဝ်ႈဢွႆႈပူၼ်ႉလႄႈ လႆႈသူင်ႇၶၢႆၵူၺ်းလႄႈ တႃႇတေလႆႈၶိုၼ်းတိုၼ်းလၢင်းမၼ်းၵေႃႈ ယင်းတေယၢပ်ႇၼႆၶႃႈ။ လွင်ႈသိုဝ်ႉၶၢႆၵၼ်ၼႆႉ မၼ်းမိူၼ်ၵၼ်ၵေႃႈ ဝႃႈမၼ်းၵေႃႈ ဢၼ်ၶၼ်မၼ်းၼႃႇၼေႃႈ။ ၼႆႉ ယၢမ်းၵေႃႈၶၢႆတီႈမိူင်းယႂ်ႇၼႆႉ သူင်ႇၽႄသူင်ႇဢွၵ်ႇဝႆႉ 85,000 ၵေႃႈလူး။ ၵႃႈၶဝ်ၶိုၼ်းမိူဝ်းပႅတ်ႈ 40,000 ၵႂႃႇ ၸဝ်ႈသူၼ်ၵေႃႈ လိူဝ်ငိုၼ်း 40,000 ပၢႆယူႇၼႃႇ။ ၶဝ်ၶိုၼ်းဢဝ်ၸၢင်ႈပိူၼ်ႈၽၼ်းၼႆ ၸၢင်ႈပိူၼ်ႈသႂ်ႇၵႃး မၼ်းမီးၸၢင်ႈဢဝ်ၼႃႇ။ ဢေႃႈ လႄႈ လႄႈ မၼ်းၶၢႆၵႂႃႇမိူင်းၶႄႇတႄႉ မၼ်းလူဝ်ႇလႆႈ 1 တၼ်ႇၼႆႉ သႅၼ်ပၢႆၼႃႇၼေႃႈ။ ၶဝ်လႆႈၸွပ်ႇသူင်ႇဢဝ်ၼႃႇ လုၵ်ႉသီႇၵႃႈပုၼ်ႉတီႈဝႃႈတႄႉ မိူဝ်ႈၸဝ်ႈၶၢႆၵႂႃႇတီႈမိူင်းယႂ်ႇ ယၢမ်းလဵဝ်ၼႆႉ ၸဝ်ႈသူၼ်ၵေႃႈ ဢမ်ႇလိူဝ်သင်ဢဝ် လိူဝ်သေဝႃႈ ၽၼ်းၵေႃႈ တီႈဝႆႉလႄႈ သူၼ်ၼၼ်ႉၵေႃႈ မၼ်းၸၢင်ႈပဵၼ်ၵႃႈလႂ် ၸိူင်ႉၼၼ်ၼႃႇၼေႃႈ။ ၵူႈပီ ၸဝ်ႈသူၼ်ဢွႆႈၶဝ် ပေႃးထိုင်ၶၢဝ်းသူၼ်ဢွႆႈၼႆႉ ဢွၼ်ၸူမ်းသိူဝ်း ယွၼ်ႉဝႃႈ တေလႆႈၶၢႆဢွႆႈ တႃႇႁဵတ်းတိုၼ်းလၢင်းပီၼႃႈ။ ပီၼႆႉတႄႉ ယွၼ်ႉဢမ်ႇႁတ်းမုင်ႈမွင်းသင်ၼမ်ယဝ်ႉလႄႈ ၶႂ်ႈႁႂ်ႈဝၢၼ်ႈမိူင်းလီၶိုၼ်း ႁႂ်ႈၸၢင်ႈၵႂႃႇမႃးငၢႆႈလူမ်ၸႂ်လႄႈ ႁႂ်ႈၾၢႆႇမိူင်းၶႄႇ ပိုတ်ႇပၼ်ၶိုၼ်း ၵဵတ်ႉလၢၼ်ႇ တေႃႉသူင်ႇၶၢႆလႆႈမိူၼ်ၵူႈပွၵ်ႈၵူၺ်းၼႆၶႃႈဢေႃႈ။ ၽွင်းသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်း ၼႂ်းၵၢင်လိူၼ်မၢတ်ႉၶျ် ပီ 2022 ၼႆႉ ၼႂ်းမိူင်းတႆးလၢႆတီႈလၢႆဝဵင်း ၶၼ်ၶၢႆၵၢတ်ႉငိုၼ်းၾူၼ်းလႄႈ ၶၼ်ၵၢတ်ႉၾူၼ်းၵႃႈၶိုၼ်ႈမႃး၊ ၵႃႈၸႂ်ႉတိုဝ်းပႅၵ်ႉၵဵတ်ႉတေႇတႃႇ ဢိၼ်ႇထႃႇၼႅတ်ႉၵေႃႈ ၵႃႈၶိုၼ်ႈလိူဝ်ႁႅင်းလႄႈ ၵူၼ်းမိူင်းထူပ်းတၢင်းယၢပ်ႇတႃႇၸႂ်ႉတိုဝ်းၾူၼ်း။ တေႃႈလဵဝ်ၼႆႉ ငိုၼ်းၾူၼ်း ဢၼ်ၾူၼ်းပေႇၼႆႉၶႃႈ ပေႃး 1000 ၼႆႉ ပေႃးၶၢႆ 1200 ယဝ်ႉၶႃႈ။ 1000 ၼႆႉ ၶဝ်တိုၵ်ႉဢဝ် 200 ၶႃႈၼႆ။ ၸႂ်ႈၶႃႈ တေႇတႃႇမၼ်းၵေႃႈ ၶိုၼ်ႈမႃးၼႆၶႃႈၼႃႇ၊ တေႇတႃႇမၼ်းၵေႃႈ ၶိုၼ်ႈမႃး ဢၼ်ၶၢႆငိုၼ်း ဝေႇတီႇၵၢတ်ႉမၼ်းၼႆႉၵေႃႈ ၶိုၼ်ႈမႃး တင်းသၢမ်ၵၢတ်ႉယဝ်ႉၶႃႈ။ ဢိင်ၵၢတ်ႉၼႆႉ 1000 ၼႆႉ 1200 ၶဝ်ၶၢႆတေႃႈလဵဝ်။ ဢၼ်သိမ်းၵၢတ်ႉမၼ်းသမ်ႉ မၢင်တီႈၵေႃႈၶၢႆ 15,000 12,000 မၢင်တီႈသမ်ႉၶၢႆ 20,000 ၸိူင်ႉၼၼ်ၶႃႈၼႃႇ တေႃႈလဵဝ်ၼႆႉ။ ယၢမ်းလဵဝ် ၶၼ်ၶၢႆၵၢတ်ႉငိုၼ်းၾူၼ်း ပႅၵ်ႉၵဵတ်ႉတေႇတႃႇၸိူဝ်းၼႆႉ ၵႃႈၶိုၼ်ႈမႃးသေတႃႉ လႅင်းဢိၼ်ႇထႃႇၼႅတ်ႉသမ်ႉ ဢမ်ႇမီးလွင်ႈၶိုပ်ႈၼႃႈသင်မႃး၊ သင်ဝႃႈၾႆးမွတ်ႇၸိုင် ယိုင်ႈၶႅၼ်းဢမ်ႇတူၺ်းလႆႈသင်ယဝ်ႉၼႆၶႃႈ။ ဢမ်ႇၶႅမ်ႉၶႃႈ။ မိူၼ်ၸိူင်ႉဝႃႈ လႅင်းၼႆႉ မၼ်းတေၵမ်းၵမ်းတူၵ်းၶႃႈ။ မၢင်ဝၼ်း မၢင်ပွၵ်ႈ မၢင်လႂ်ၵေႃႈ တေပဵၼ် 4-5 ဝၼ်း ၼိုင်ႈပွၵ်ႈၼႆၵေႃႈ မၼ်းတေ လႅင်းၼႆႉ တေႁၢႆၵႂႃႇၼိုင်ႈၵမ်း ၸိူင်ႉၼၼ်ၵေႃႈပဵၼ်ၶႃႈ။ ပေႃးဝႃႈပဵၼ်တီႈၼႂ်းဝဵင်းၵေႃႈ ပေႃးဝႃႈၾႆးမွတ်ႇၵႂႃႇၼႆၵေႃႈ လႅင်းၵႂႃႇၼၼ်ႉ တေပဵၼ်လီၵမ်းလဵဝ်ၶႃႈ လဵၼ်ႈၵေႃႈဢမ်ႇလႆႈ ၸိူင်ႉၼၼ်ၶႃႈ။ ဝၢႆးသိုၵ်းမၢၼ်ႈယိုတ်းမိူင်းမႃး ၶၢဝ်းတၢင်းပီပၢႆၼႆႉ ၼႂ်းမိူင်းတႆး ၼႂ်းမိူင်းႁူမ်ႈတုမ် ၸဵမ်လွင်ႈၸႂ်ႉတိုဝ်းၾူၼ်း ဢိၼ်ႇထႃႇၼႅတ်ႉ တူၺ်းၶၢဝ်ႇငၢဝ်းၼိူဝ်ဢွၼ်ႇလၢႆး ၵႃႉၶၢႆၼိူဝ်ဢွၼ်ႇလၢႆးၸိူဝ်းၼႆႉ မီးလွင်ႈယၢပ်ႇၽိုတ်ႇမႃးတင်းၼမ်။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းၶဝ်ႁၼ်ထိုင်ဝႃႈ တၢင်းၾၢႆႇသိုၵ်းမၢၼ်ႈၶဝ် တတ်းၶၢတ်ႇလွင်ႈၵပ်းသိုပ်ႇၵပ်းသၢၼ် လွင်ႈၶၢဝ်ႇငၢဝ်းၸိူဝ်းၼႆႉမႃး တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ ႁူင်းႁဵၼ်းပရႁိတလွႆလွမ်ႉ ဢၼ်မီးၼႂ်းၸႄႈဝဵင်းတၢင်ႉယၢၼ်းၼၼ်ႉ ယၢမ်းလဵဝ်မီးလုၵ်ႈႁဵၼ်း 90 ပၢႆလႄႈ လူဝ်ႇတၢင်းၸွႆႈထႅမ်လွင်ႈၵိၼ်ယမ်ႉ။ လိူဝ်ၼၼ်ႉ တႃႇတေႁဵတ်းတီႈယူႇတၼ်းသဝ်း တီႈတေႁဵၼ်းၸိူဝ်းၼႆႉၵေႃႈ ပႆႇၵုမ်ႇထူၼ်ႈၼႆၶႃႈ။ ဢေႃႈၶႃႈ လွင်ႈတၢင်းယၢပ်ႇၽိုတ်ႇတႄႉ မီးၼမ်ၶႃႈဢေႃႈ။ ငိုၼ်းလိူၼ် တႃႇတေၵမ်ႉထႅမ်ငိုၼ်းလိူၼ်မေႃသွၼ်ၼႆႉၵေႃႈ မၼ်းဢမ်ႇၵုမ်ႇဢမ်ႇထူၼ်ႈလႄႈ ဢၼ်ၼႆႉၵေႃႈ ပဵၼ်တၢင်းယၢပ်ႇဢၼ်ၼိုင်ႈၶႃႈ။ ယဝ်ႉၵေႃႈ လုၵ်ႈႁဵၼ်းႁဝ်းၶႃႈ မီးယူႇ 90 ပၢႆ တႃႇၵိၼ်တႃႇယမ်ႉ ၸိူဝ်းၼႆႉၵေႃႈ ႁႂ်ႈမီးတၢင်းယၢပ်ႇၽိုတ်ႇၶႃႈ။ ယဝ်ႉၵေႃႈ ႁွင်ႈႁဵၼ်း တီႈဢၢပ်ႇၼမ်ႉဝႃႈ ထၢင်ၽႆႇဝႃႈ တီႈၼွၼ်းလုၵ်ႈႁဵၼ်း ၸိူဝ်းၼႆႉၵေႃႈ မၼ်းၵုမ်ႇထူၼ်ႈလႄႈ ဢၼ်ၼႆႉၵေႃႈ ပဵၼ်တၢင်းယၢပ်ႇၽိုတ်ႇဝႆႉဢၼ်ၼိုင်ႈၶႃႈၼေႃႈ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ၽွင်းယၢမ်းတေႃႈလဵဝ်ၼႆႉ ႁဝ်းၶႃႈတိုၵ်ႉသိုပ်ႇသဵၼ်ႈတၢင်း ၵတ်ႉတယႃႇ သဵၼ်ႈတၢင်းယၢင် တႃႇတေၶိုၼ်ႈၸူးႁူင်းႁဵၼ်းလွႆလွမ်ႉ တၢင်းၵႂၢင်ႈမၼ်းတေမီး 18 ထတ်း တၢင်းယၢဝ်းၼႆႉတေမီး 1000 ထတ်းၶႃႈၼေႃႈ။ ဢၼ်ၼႆႉၵေႃႈ ငိုၼ်းတွင်းတႃႇတေသိုဝ်ႉမၢၵ်ႇႁိၼ်မၢၵ်ႇသၢႆးမၼ်း တႃႇတေပၼ်ၵႃႈႁႅင်းၵူၼ်းႁဵတ်းၵၢၼ်ၸိူဝ်းၼႆႉ ႁဝ်းၶႃႈၵေႃႈမီးတၢင်းယၢပ်ႇၽိုတ်ႇ ၸိူဝ်းၼႆႉ တၢင်းယႂ်ႇတၢင်းၼမ်ၶႃႈဢေႃႈ။ ဝၢႆးတၢင်းပဵၼ်ၶူဝ်ႇဝိတ်ႉ ၽႄႈလၢမ်းၶဝ်ႈမႃးၼႂ်းမိူင်းတႆးၼႆႉ တီႈႁူင်းႁဵၼ်းၼႆႉၵေႃႈ ဢမ်ႇပေႃးမီးၸဝ်ႈၼႃႈတီႈမႃးၸွႆႈထႅမ် လုၵ်ႈဢွၼ်ႇဢၼ်မႃးၶိုၼ်ႈႁဵၼ်းယူႇတီႈႁူင်းႁဵၼ်းလွႆလွမ်ႉၼႆႉ ၵမ်ႈၼမ်ပဵၼ်လုၵ်ႈဢွၼ်ႇဢၼ်ႁၢမ်းသုၼ်ႇလႆႈ တိုဝ်ႉတၢင်းတႃႇသွၼ်ႁဵၼ်း ပေႃႈမႄႈဢမ်ႇပွင်ပဵၼ်လႆႈလႄႈ မႃးပိုင်ႈဢိင်ၽၢၵ်ႇဝႆႉတီႈႁူင်းႁဵၼ်းၼႆၶႃႈ။ ႁူင်းႁဵၼ်းပရႁိတလွႆလွမ်ႉႁဝ်းၶႃႈၼႆႉ ႁဝ်းၶႃႈပိုတ်ႇတွၼ်ႈတႃႇပီႈၼွင်ႉၵူၼ်းမိူင်းႁဝ်း လုၵ်ႈႁဵၼ်းၸိူဝ်းဢၼ်ႁၢမ်းတိုဝ်ႉတၢင်း ၸိူဝ်းဢၼ်ႁၢမ်းသွၼ်ပိၺ်ႇၺႃႇ ၸိူဝ်းဢၼ်ပေႃႈမႄႈမီးတၢင်းယၢပ်ႇၽိုတ်ႇလႄႈ ဢမ်ႇလဵင်ႉလူမ်ႈတူမ်ႈပူၼ်ႉၸိူဝ်းၼၼ်ႉလႄႈသင် ဢၼ်တီႈဝၢၼ်ႈတီႈဢိူင်ႇၶဝ် ဢမ်ႇမီးႁူင်းႁဵၼ်းလႄႈ ဢမ်ႇလႆႈၶိုၼ်ႈႁူင်းႁဵၼ်းၸိူဝ်းၼၼ်ႉလႄႈၵေႃႈလႄႈသင် လုၵ်ႈႁဵၼ်းၸိူဝ်းၼၼ်ႉ ႁဝ်းၶႃႈႁပ်ႉႁဵၼ်း ႁပ်ႉသွၼ်ပၼ်ပိၺ်ႇၺႃႇၶႃႈၼေႃႈ။ ယဝ်ႉၵေႃႈ ႁပ်ႉလဵင်ႉလူပၼ် တီႈယူႇတီႈၵိၼ်တီႈၼွၼ်းၼႆ မၼ်းပဵၼ်တွၼ်ႈတႃႇၵူၼ်းတင်းၼမ်လႄႈ ဢၼ်ၼႆႉ ယူႇတီႈၶဝ် ၶဝ်ပဵၼ်ၸုမ်းပွင်ၵၢၼ်ႁူင်းႁဵၼ်းသေ ၶႂ်ႈယွၼ်းမဵတ်ႉတႃႇထိုင် ပေႃႈမႄႈပီႈၼွင်ႉၵူၼ်းမိူင်းတၢင်ႉယၢၼ်းဢမ်ႇၵႃး ၶႂ်ႈယွၼ်းမဵတ်ႉတႃႇထိုင်မႃး ပီႈၼွင်ႉၵူၼ်းမိူင်းႁဝ်း တီႈၸမ်တီႈၵႆ တၢင်ႇတီႈတၢင်ႇဝဵင်းၵေႃႈလီ ၶႅၼ်းတေႃႈ မဵတ်ႉတႃႇဢီးလူထိုင်ႁဝ်းၶႃႈ တီႈႁူင်းႁဵၼ်းႁဝ်းၶႃႈ မႃးၵမ်ႉမႃးၸႅမ် မႃးၸွႆႈမႃးထႅမ် မႃးလူႇမႃးတၢၼ်း ၵၢၼ်ၼင်ႇပွင်ပဵၼ်လႆႈၼမ်ဢေႇ ဢမ်ႇဝႃႈၶႃႈၼေႃႈ။ ၶႂ်ႈယွၼ်းၽိတ်ႈမွၵ်ႇထိုင် ပီႈၼွင်ႉႁဝ်းၶဝ် တင်းမူတ်းတင်းသဵင်ႈ ၸိူင်ႉၼႆဢေႃႈ။ ႁူင်းႁဵၼ်းပရႁိတလွႆလွမ်ႉၼႆႉ မီးၽၢႆႇၸၢၼ်းဝဵင်းတၢင်ႉယၢၼ်း ယၢၼ်ၵႆဝဵင်းမွၵ်ႇ 1 လၵ်း ပိုတ်ႇၽုၺ်ႇမႃး ၶၢဝ်းယၢမ်းလႆႈ 4 ပီပၢႆယဝ်ႉ။ တႃႇတေပဵၼ်မႃး ႁူင်းႁဵၼ်းၼႆႉၵေႃႈ ယူႇတီႈၸဝ်ႈသင်ႇၶႃႇ ၸုမ်းဝူင်းမဵတ်ႉတႃႇ ပႃႇတီႇႁူဝ်သိူဝ်လႄႈ ၵူၼ်းမိူင်းဝဵင်းတၢင်ႉယၢၼ်းၶဝ် ႁူမ်ႈႁွမ်းၵၼ်သေ ပိုတ်ႇၽုၺ်ႇပၼ်ဝႆႉ။ ယၢမ်းလဵဝ် လုၵ်ႈႁဵၼ်းမီးၸမ်ပၢၵ်ႇ မေႃသွၼ်ၸမ် 10 ၵေႃႉ ပၼ်ႇပုတ်ႈၵၼ်သေ သွၼ်ဝႆႉယူႇၼႆၶႃႈ။ ပၢင်တိုၵ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တင်းၸိုင်ႈတႆးပွတ်းၸၢၼ်း ၼႂ်းၸႄႈဝဵင်းမိူင်းၵိုင် ယဵၼ်ၵႂႃႇယဝ်ႉသေတႃႉ ၵူၼ်းၼုမ်ႇၶဝ်တႄႉ ပႆႇႁတ်းပွၵ်ႈၶိုၼ်းႁိူၼ်းယေး ယွၼ်ႉတႃႇၸိူဝ်းၶဝ်တေသိုပ်ႇယူႇၵႂႃႇမိူဝ်းၼႃႈၼႆသေ ဢွၼ်ၵၼ်ပၢႆႈၶဝ်ႈၼႂ်းဝဵင်း ႁႃႁဵတ်းၵၢၼ်ၵေႃႈမီး။ ပႆမႃးလႆႈလိူၼ်ပၢႆၶႃႈ။ ၵမ်ႈၽွင်ႈၵေႃႈ ၶိုၼ်းမိူဝ်းၶိုၼ်းၶႃႈ ၵူၼ်းထဝ်ႈတႄႉၶႃႈ။ ၵူၼ်းၼုမ်ႇပဵင်းႁဝ်းၵေႃႈပႆမႃး ၵူၼ်းပီႈၼၢင်းႁဝ်းၵေႃႈပႆမႃးၶႃႈ။ ပိူၼ်ႈယိုဝ်းၵၼ်တင်းတႂ်ႈဝၢၼ်ႈၶႃႈ ပႆႇႁွတ်ႈၵၼ်ၶႃႈ။ ၵူၺ်းၵႃႈ မိူၼ်ၸိူင်ႉႁဝ်းမႃးၶၢင်ႈၼႃႇၵေႃႈ ၽိူဝ်ႇၵၢင်ဝၼ်း မႄႈထူဝ်းမႃးၵေႃႈဝႃႈ ၶဝ်မီးၼႂ်းဝၢၼ်ႈၼၼ်ႉၼႃႇၶႃႈ။ ၽိူဝ်ႇပူၼ်ႉမႃး 2-3 ဝၼ်းၵေႃႈ ၶဝ်ယိုဝ်းႁူဝ်ဝၢၼ်ႈၶႃႈ။ ဢဝ်မႃး ပႃးသႅင်သၢမ်ပႃးၶႃႈ။ ၵမ်ႈၽွင်ႈၶဝ်ဝႃႈ ၶဝ်တေၵႂႃႇၸွမ်းပႃႈ ႁႃပၼ်ၵၢၼ်လွင်ႈၵိၼ်ၶႃႈ။ ပေႃးဝႃႈဝၢၼ်ႈမိူင်းယဵၼ်ၵေႃႈ ၶိုၼ်းမိူဝ်းၶိုၼ်းၶႃႈ။ တၢင်းပုၼ်ႉတႄႉ ၽူႈၵိၼ်သူၼ်ၼဵင်ႈ ၸိူဝ်းၼႆႉဢေႃႈ ႁဵတ်းၵိၼ်ႁႆႈ ႁဵတ်းၵိၼ်ၼႃးၶႃႈ။ ၵူၼ်းပၢႆႈၽေး ဢၼ်မႃးႁႃႁဵတ်းၵၢၼ်ၼႆႉ ၵမ်ႈၼမ်ပဵၼ်ၵူၼ်းၼုမ်ႇ ဢႃႇယုၼႂ်းၵႄႈ 10 ပီ ထိုင် 25 ပီ ယွၼ်ႉငဝ်းလၢႆးၼႂ်းပိုၼ်ႉတီႈလႄႈ ပေႃႈမႄႈၵေႃႈမႆႈၸႂ် ဢမ်ႇႁတ်းပၼ်လုၵ်ႈလၢင်း ပွၵ်ႈၶိုၼ်းႁိူၼ်းယေးၼႆၶႃႈ။ ပေႃႈမႄႈဝႃႈ ယႃႇပေထူဝ်းမႃးၼႆၶႃႈ။ ၵမ်းပေႃးပိူၼ်ႈမႃးမီးႁိမ်းႁိူၼ်း ၵမ်းပေႃးပိူၼ်ႈႁၼ်လၢတ်ႈတေႃႇၼႆ ပိူၼ်ႈထၢင်ႇၽိတ်းၼႆၶႃႈ။ ပေႃးပေႃႈမႄႈမီးဢလူဝ်ႇ ပေႃႈမႄႈတေထူဝ်းႁႃၵႄႈၼႆၶႃႈ။ ဢမ်ႇပဵၼ်ၶႃႈ ၶႃႈလိၵ်ႈႁႂ်ႈပိူၼ်ႈ ပေႃးယဝ်ႉၵေႃႈ ပီႈၼၢင်းၶႃႈလႆႈ 19 ပေႃးယဝ်ႉ တႄႉၵေႃႈ ပီႈၼၢင်းၶႃႈသမ်ႉလႆႈ 22 ပေႃးယဝ်ႉ တႄႉၵေႃႈသမ်ႉလႆႈ 18 ၶႃႈ။ ပေႃးၵူၼ်းၼုမ်ႇၵေႃႈ ပီဢၼ်ၶဝ်မႃးတၢင်းၼႃႈၼၼ်ႉ ၶဝ်မႃးတၢင်းၼႃႈၼၼ်ႉၶႃႈၼႃႇ ၶဝ်သမ်ႉပႆႇတၢႆၶႃႈ။ ၶဝ်ဝႃႈ ပေႃးဝႃႈပဵၼ်ၵူၼ်းၼုမ်ႇၼႆ ႁႂ်ႈဝႄႈဝႆႉၼႆၶႃႈ။ ဢေႃႈ ဝႃႈၵူၼ်းၼုမ်ႇတႄႉ ပေႃးဝႃႈပဵၼ်ၵူၼ်းၼုမ်ႇ ယႃႇပေယူႇၼႂ်းဝၢၼ်ႈၼၼ်ႉၼႃႇၼႆၶႃႈ။ ၽၢႆႇၼိုင်ႈၵေႃႈ လုၵ်ႈဢွၼ်ႇၸိူဝ်းၼႆႉ ယွၼ်ႉပဵၼ်ၽွင်းပၢၼ်တိုၵ်ႉၶိုၼ်ႈႁဵၼ်းလႄႈ ႁဵတ်းႁႂ်ႈၸိူဝ်းၶဝ်ၶၢတ်ႇၵၢၼ်ႁဵၼ်း လူႉသုမ်းသုၼ်ႇလႆႈၶဝ်တင်းၼမ်ၼႆၶႃႈ။ ၶႂ်ႈပဵၼ်ၼေႃႈ တၢင်းယိင်းဢၼ်ၼႃႇ ပႆႇတဵမ်ထူၼ်ႈၼႃႇၶႃႈၼႃႇၼႆႉ ၶႂ်ႈပဵၼ်မေႃယႃၶႃႈ။ ၶႃႈၶႂ်ႈႁႂ်ႈမၼ်းၵေႃႈလႆႈလီၶိုၼ်း ႁႂ်ႈပိူၼ်ႈၼႆႉ တိတ်းတေႃးၵၼ်ၼႃႇၶႃႈၼႃႇၼႆႉ ၼၼ်ႉပိူၼ်ႈမႃးၵေႃႈ တေလႆႈယူႇၵျွၵ်ႉၶိုၼ်းလႆႈလီ တၢင်းၼႆႉတႄႉ ၸိူင်ႉၼႆယူႇၵျွၵ်ႉၼႆႉၶႃႈၼႃႇၼႆႉ ပေႃးလႆႈမႃးတၢင်းၼႆႉ ၶႃႈၸမ်ပႆႇပူၼ်ႉသီႇတၢင်းၼၼ်ႉ ပႆႇတၢင်းမႃးၼႃႇၶႃႈၼႃႇၼႆႉ ၶႂ်ႈတုၵ်းယွၼ်းႁႂ်ႈၵူၼ်းၶဵဝ်တင်းၵူၼ်းလၢႆးၶဝ် ၽွမ်ႉႁူမ်ႈၵၼ်ၶိုၼ်းၼၼ်ႉၶႃႈၼႃႇၼႆႉ။ တပ်ႉသိုၵ်းၸုမ်းယိပ်းၵွင်ႈၵၢင်ႇ ပဵၼ်ပၢင်တိုၵ်းၵၼ်မႃး ၸဵမ်မိူဝ်ႈၼႂ်းပီ 2021 သေ တေႃႇထိုင်တေႃႈလဵဝ် ႁဵတ်းႁႂ်ႈၵူၼ်းမိူင်းလႆႈပၢႆႈတင်းၼမ်။ ယၢမ်းလဵဝ်ၵေႃႈ တိုၵ်ႉၶဵင်ႈၶႅင်ၵၼ် သိုၵ်းတေႃႇၵၼ် ၼႂ်းထုင်ႉသၼဵၼ်းယူႇၼႆၶႃႈ။ ယိူင်းဢၢၼ်းၼင်ႇႁိုဝ် ၵူၼ်းဝၢၼ်ႈၵူၼ်းမိူင်း တေမီးတီႈလိုဝ်ႈၸႂ် တေမီးတီႈလူႇတီႈတၢၼ်း ႁႂ်ႈပဵၼ်ဢွင်ႈတီႈတႃႇၵူၼ်းတင်းၼမ်ၼႆသေ သင်ႇၶႃႇၸဝ်ႈၶဝ် ၶတ်းၸႂ်ၵေႃႇသၢင်ႈ ၸေႇတီႇၵွင်းမူး ႁုၼ်ႇႁၢင်ႈၽြႃးပဵၼ်ၸဝ်ႈသူႇယႂ်ႇ။ ၼႂ်းၼၼ်ႉ ၽြႃးလူင်လွႆမွၵ်ႇၶဝ်ႈ ဢၼ်မီးၼႂ်းၸႄႈဝဵင်းလႃႈသဵဝ်ႈၵေႃႈ ပဵၼ်ဢၼ်မီးၸိုဝ်ႈသဵင်တီႈၼိုင်ႈ ၼႂ်းပီ 2021-22 ၼႆႉ။ တႃႇတေတႄႇႁုၼ်ႇႁၢင်ႈၽြႃးပဵၼ်ၸဝ်ႈၼႆႉတႄႉၵေႃႈ ယွၼ်ႉပိူဝ်ႈထုင်ႉၼႆႉ ထုင်ႉတၢင်းပႃႈႁွင်ႇဝဵင်းၼႆႉ တေဢဝ်လႃႈသဵဝ်ႈမႃးတေႃႇထိုင်မိူင်းယေႃၼႆႉ မၼ်းပဵၼ်ဝၢၼ်ႈပီႈၼွင်ႉၸၢဝ်းတႆးႁဝ်းၵေႃႈပိူင်ၼိုင်ႈ၊ ပိူင်ၼိုင်ႈၵေႃႈ ယွၼ်ႉပိူဝ်ႈဢွင်ႈတီႈမၼ်းသမ်ႉၶႅမ်ႉလႅပ်ႈသၢင်ႇထုၵ်ႇၵေႃႈပိူင်ၼိုင်ႈၼႆလႄႈ ၸဝ်ႈၶဝ်လႆႈမႃးတႄႇတင်ႈႁုၼ်ႇႁၢင်ႈၽြႃးပဵၼ်ၸဝ်ႈႁႄ မိူဝ်းၼႃႈထႃႈပၢႆမႃး ပီႈၼွင်ႉတီႈၸမ်တီႈၵႆ ၸိူဝ်းဝႆႈၽြႃး ပေႃးၽႅဝ်မႃးလႃႈသဵဝ်ႈၼႆၵေႃႈ ႁႂ်ႈလႆႈမႃးၽႅဝ် ပူႇၸေႃႇဝႆႈသႃ ၽြႃးလူင်လွႆမွၵ်ႇၶဝ်ႈ ၸဵမ်ၵႃႈ ႁႂ်ႈလႆႈမႃးႁၼ် ဢွင်ႈယူႇသဝ်း ပီႈၼွင်ႉၸၢဝ်းၶိူဝ်းတႆးႁဝ်း ယူႇၸွမ်းၽိင်ႈထုင်းသၽႃႇဝ တၢင်းႁၢင်ႈလီသၽႃႇဝမိူင်းႁဝ်းၼႆႉ မီးၸိူင်ႉၼၼ်ႁႂ်ႈလႄႈ လႆႈတေႃႇလႆႈၵေႃႇတင်ႈဝႆႉ။ တီႈၽြႃးလူင်လွႆမွၵ်ႇၶဝ်ႈၼႆႉ မီးဝႆႉၼိူဝ်ၵွင်းလွႆသုင်သေ မီးသၽႃႇဝသၼ်လွႆလွမ်ႉႁွပ်ႈဝႆႉ။ မုင်ႈႁၼ်သၽႃႇဝထုင်ႉသၼ်လွႆၶဵဝ်သွမ်ႇ လူမ်းၵတ်းယဵၼ်သႅၼ်သၢႆလီ ၼႆႉႁဵတ်းႁႂ်ႈၵူၼ်းမိူင်းလႆထုင်ႉ မႃးလူႇမႃးဝႆႈတင်းၼမ် တေႃႇထိုင်ယၢမ်းလဵဝ်ၵေႃႈ ၵူၼ်းမိူင်းဢႅဝ်ႇလႄႇ လူႇဝႆႈမီးၵူႈဝၼ်း။ ဢေႃႈ မိူဝ်ႈလဵဝ်တႄႉ ၶႃႈလုၵ်ႉတၢင်းဝဵင်းလွႆလႅမ်သေ မႃးလူႇတီႈၽြႃးလူင် တီႈဝဵင်းလႃႈသဵဝ်ႈၼႆႉဢေႃႈ။ တီႈၼႆႈတႄႉၵေႃႈ သၽႃႇဝမၼ်းႁၢင်ႈလီလႄႈၶႅမ်ႉၼႃႇၶႃႈ။ လူမ်းၵေႃႈထွင်ႇၽဝ်ႇၶႅမ်ႉၼႃႇ။ ပေႃးယဝ်ႉၵေႃႈ လႆႈႁၼ်ပႃးလွႆလူင်မိူင်းတႆးၼၼ်ႉၶႃႈၼႃႇၼေႃႈ ဢၼ်သုင်လႄႈၵတ်းယဵၼ်ၸိူဝ်းၼႆႉဢေႃႈ။ သမ်ႉထႅင်ႈဢၼ်ၼိုင်ႈၵေႃႈ ႁုၼ်ႇႁၢင်ႈဢၼ်လၢတ်ႈဢွၵ်ႇၼႄၼမ်ႉၵႂၢမ်းၶႃႈၼေႃႈ ဢၼ်ၼႆႉတႄႉၵေႃႈ ပဵၼ်ဢၼ်လႆႈၸႂ်လႄႈ လႆႈတၢင်းႁူႉတႄႉတႄႉၶႃႈ။ ၽြႃးလူင်လွႆမွၵ်ႇၶဝ်ႈၼႆႉ ၵေႃႇတင်ႈမႃးပႆႇႁိုင်လႄႈ ပဵၼ်ၽွင်းတိုၵ်ႉလူဝ်ႇႁဵတ်းလူဝ်ႇသၢင်ႈတင်းၼမ်။ ၼႆႉၵေႃႈယူႇတီႈၸဝ်ႈတူၼ်ၶူး တိုၵ်ႉၵေႃႇသၢင်ႈႁဵတ်းယူႇ ၶိူဝ်းၶိူဝ်းယႂ်ႇယႂ်ႇၼႆၶႃႈ။ ဢၼ်လူႇတႄႉၵေႃႈ ဢၼ်လူႇႁဵတ်းမၼ်းၼမ်ၼၼ်ႉၼႃႇၼေႃႈ။ ၼိုင်ႈၼႆႉ ဝတ်ႉဝႃးႁႄ သွင်ၼႆႉသမ်ႉ တႃႇတေၶိုၼ်ႈသိုဝ်ႈသဵၼ်ႈတၢင်း တေႃႇၽႅဝ်တၢင်းလူင် သဵၼ်ႈတၢင်းလူင်ႁႄ သၢမ် တႃႇတေသိုဝ်ႈၶႅပ်းႁိၼ် သၵဵၼ်ႇ တီႈၼိူဝ်ဝၢင်းၽြႃးပဵၼ်ၸဝ်ႈ တႃႇပီႈၼွင်ႉမႃးတူႇမႃးဝႆႈႁႄ ၵႃႈၼၼ်ႉသမ်ႉတင်း ႁူင်းထမ်းၵေႃႈလီ ၵျွင်းသွမ်းတီႈသုင် တီႈသင်ႇၶႃႇၸဝ်ႈသုင်သွမ်းၵေႃႈလီၼႆႉ ဢၼ်လူႇတႄႉမၼ်းမီးတင်းၼမ်ဢေႃႈၼေႃႈ။ ၽြႃးလူင်လွႆမွၵ်ႇၶဝ်ႈၼႆႉ မီးဝႆႉတီႈၼႂ်းဢိူင်ႇႁူဝ်ၼမ်ႉ ႁိမ်းၸမ်ဝၢၼ်ႈတႃႈယၢဝ် သဵၼ်ႈတၢင်းၶဝ်ႈၸူးမိူင်းယေႃ ယၢၼ်ၵႆဝဵင်းလႃႈသဵဝ်ႈ မွၵ်ႈ 13 လၵ်းသေ တႄႇပူၵ်းပွင်ၵေႃႇသၢင်ႈမႃး ၼႂ်းႁၢင်ပီ 2020 ၼႂ်းဝၼ်းလိူၼ်ၸဵင်မႂ်ႇ 1 ဝၼ်းၼႆၶႃႈဢေႃႈ။ ၶၢပ်ႈမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်းၶႃႈ ႁႂ်ႈယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။